မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း သၢဝ်လၢဝ်းၸိူဝ်းဢၼ်ႁဵတ်းပဵၼ်ၼၢင်းမွၵ်ႇယႃႈသေ ၸုၵ်းပႂ်ႉၶၢႆတူဝ်ၶျွမ်းတၢင်းၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉ ၺႃးထွၼ်ဝီႇသႃႇ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်းၼင်ႇၵူၼ်းဝၢၼ်ႈၵူၼ်းမိူင်းပွင်ႇလႅင်းမႃးဝႃႈ မီးၼၢင်းယိင်းၵူၼ်းၼွၵ်ႈမိူင်းတင်းၼမ်တင်းလၢႆ တူင်ႉၼိုင်ယူႇတီႈပွတ်းတွၼ်ႈသွႆးသုၶုမ်ဝိတ်ႉ 4 သေၵေႃႈ ႁဵတ်းပဵၼ်ၼၢင်းမွၵ်ႇယႃႈၼေႃႈ ပႂ်ႉၸွမ်းတၢင်းၸွမ်းၵိဝ်ႇ။ မိူဝ်ႈဝႃႈႁၼ်ၽူႈၸၢႆးၶဝ်မႃးယဝ်ႉၼႆၵေႃႈ တေၶဝ်ႈႁႃၼႄႉၼမ်းတူဝ် ပေႃးယဝ်ႉၵေႃႈထၢမ်ၶၢႆ မိူၼ်ၸိူင်ႉဝႃႈပဵၼ်ၼၢင်းမွၵ်ႇယႃႈၸိူင်ႉၼႆၶႃႈ။ ႁဵတ်းႁႂ်ႈၵူၼ်းဢၼ်ၵႂႃႇမႃးႁိမ်းႁွမ်းၸိူဝ်းၼၼ်ႉ ပႃးၸဵမ်ၵူၼ်းဢႅဝ်ႇလႄႇၶဝ်ၼႆၵေႃႈ တေလႆႈဝႃႈလမ်းၶၢၼ်းၶႃႈၼေႃႈ မိူၼ်ၼင်ႇဝႃႈသုၵ်ႉယုင်ႈၸႂ်ၼႃႇ။ ပေႃးဝႃႈပႆၵႂႃႇပႆမႃးယူႇၵေႃႈ မီးၵူၼ်းလႅၼ်ႈၶဝ်ႈမႃးႁႃဝႃႈ သင်ဝႃႈၸိူဝ်းၼႆႉ လိူဝ်သေၼၼ်ႉၼႆၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈသရေႇၼႃႈတႃ တီႈၼႂ်းမိူင်းထႆးတႄႉတႄႉဝႃႈဝႃႈၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸင်ႇလႆႈဝၢင်းၽႅၼ်သေ လူင်းပိုၼ်ႉတီႈၵူတ်ႇထတ်းၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ႁဵတ်းဢသင်ပဵၼ်ၵူၼ်းဢႅဝ်ႇလႄႇ ပႆၵႂႃႇပႆမႃးတၢင်းပွတ်းတွၼ်ႈၸိူဝ်းၼၼ်ႉၶႃႈ။ ပေႃးယဝ်ႉၵေႃႈ မီးၼၢင်းယိင်းၼႆႉ လႅၼ်ႈၶဝ်ႈမႃးႁႃတႄႉၶႃႈၼေႃႈ ၵေႃႈမႃးၼႄႉၼမ်းတူဝ်မႃးၸူး ဝႃႈသင်ဝႃႈသိင်ဝႃႈႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵဵပ်းဝႆႉသၢၵ်ႈသေႇလၵ်းထၢၼ်မၼ်းသေၼႆၶႃႈၼေႃႈ။ လႆႈႁူႉဝႃႈ ၼၢင်းမွၵ်ႇယႃႈမီးယူႇမွၵ်ႈ 16 ၵေႃႉၶႃႈ။ ပဵၼ်ၵူၼ်းထႅၼ်ႇသႃႇၼီးယႃး 10 ၵေႃႉ၊ ၵူၼ်းၶႅၼ်ႇယႃႇႁႃႈၵေႃႉ၊ ၵူၼ်းဝႅတ်ႉၼၢမ်းၼိုင်ႈၵေႃႉၼႆဢေႃႈ။ ၸိူဝ်းၶဝ်ၼၼ်ႉ ၺႃးမၢပ်ႇမႆ ၼိုင်ႈၵေႃႉလႂ် 1000 ဝၢတ်ႇ။ သိုပ်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈထွၼ်ပႅတ်ႈ ဝီႇသႃႇၸိူဝ်းၶဝ်သေ တေဢဝ်တူဝ်ၸိူဝ်းၶဝ်ၼႆႉ သူင်ႇၽွၵ်ႈၶိုၼ်းမိူင်းၶဝ်ၵႂႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပွင်ႇလႅင်းထိုင်ဝႃႈ သင်ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ်ၵူၼ်းယၢၼ်မိူင်း ဢၼ်ၶဝ်ႈမႃးယူႇဝႆႉတီႈၼႂ်းမိူင်းထႆးသေၵေႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်တိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းၼိမ်သဝ်း ပေႃးဝႃႈၼႆၸိုင် ပွင်ႇလႅင်းတီႈၽူႈမီးပုၼ်ႈၽွၼ်းၶဝ်လႆႈယူႇ တႃႇသေႇတီႈမၢႆႁိပ်ႈၼႅတ်ႉ 1178 ၼႆဢေႃႈ။ ၼင်ႇႁိုဝ်ၽူႈမီးပုၼ်ႈၽွၼ်းၶဝ် တေၸၢင်ႈလူင်းပိုၼ်ႉတီႈၵူတ်ႇထတ်းသေ ၶပ်းၶိုင်ၵႂႃႇၸွမ်းၼင်ႇ မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈပွင်ႇဝႃႈ ႁဵတ်းၵၢၼ်ၼၢင်းမွၵ်ႇယႃႈ ဢမ်ႇၼၼ်ၵေႃႈ ႁဵတ်းၵၢၼ်ၶၢႆဢဝႃႇသင်ဝႃႇၸိူင်ႉၼႆၼႆႉၼႆ မၼ်းဢမ်ႇမႅၼ်ႈမၢႆမီႈၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ႁဝ်းၶႃႈဢမ်ႇပေႃးလႆႈငိၼ်းၶၢဝ်ႇလွင်ႈဝႃႈ ပိူၼ်ႈၵူတ်ႇထတ်းတီႉၺွပ်းၼႂ်းတွၼ်ႈၸိူင်ႉၼႆၶႃႈၼေႃႈ။ ၵူၺ်းၼႃႇ လင်လင်မႃးၼႆႉတႄႉၵေႃႈ လႆႈငိၼ်းမႃးယဝ်ႉၼႆၶႃႈ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ မီးလွင်ႈယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈၵူၼ်းမိူင်းပႃးၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈဢေႃႈ။ ၼႆႉၵေႃႈမီးၽူႈၸၢႆးၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ၵၼ်ႉၸၼ်ၼၢင်းယိင်းထႆး ဢႃႇယု 17 ပီသေ တီႉႁဵတ်းတီႈထိုင်တီႈပေႃးလူႉသဵင်ႈသၢႆၸႂ်။ တီႈၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးၼၼ်ႉ မီးၽူႈၸၢႆးၸၢဝ်းမၢၼ်ႈၵေႃႉၼိုင်ႈ ဢႃႇယုမွၵ်ႈ 20 ပီ ၵၼ်ႉၸၼ်လူလၢႆၼၢင်းယိင်းထႆး ဢႃႇယုလႆႈ 17 ပီသေ ႁဵတ်းတီႈၼၢင်းယိင်းဢွၼ်ႇၵေႃႉၼၼ်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းၶိုင်ႈၼၼ်ႉ မီးၵူၼ်းမိူင်းတိုင်ႇလၢတ်ႈမႃးဝႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ်ၼၢင်းယိင်းၵေႃႉၼိုင်ႈ ယူႇဝႆႉတီႈပႃႇယိူဝ်ႈယႃႈ ၼႂ်းဝၢၼ်ႈသၼ်သၢႆးမူၼ်း ဢိူင်ႇပုင်ႇၽႃ ၸႄႈဝဵင်းမႄႈသၢႆၼႆလႄႈ ၸင်ႇလႆႈပႃးတင်းၽူႈမီးပုၼ်ႈၽွၼ်းလၢႆပႃႈလၢႆၾၢႆႇသေ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ၵေႃႈ လႆႈႁူပ်ႉထူပ်းႁၼ် ဢွၼ်ႇယိင်းၵေႃႉၼၼ်ႉၶႃႈ ပွႆႇပူၺ်သေၵေႃႈ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼိူဝ်ၵွင်ယိူဝ်ႈယႃႈ ၼႂ်းသူၼ်ႁူၵ်ႉႁၢမ်း။ ၶၢတ်ႈလၢမ်းဝႃႈ မၼ်းၼၢင်းၼႆႉ လႅပ်ႈတေလူႉသဵင်ႈမႃးယဝ်ႉ မွၵ်ႈ 10 ၸူဝ်ႈမူင်းၼႆဢေႃႈ။ ႁိမ်းႁွမ်းၼၼ်ႉ လႆႈႁၼ်သိူဝ်ႈႁွင်ႈၼႂ်းသီလမ်လႄႈ ထူင်ပႃးသီလမ် သမ်ႉလႆႈႁၼ်ထႅင်ႈ သိူဝ်ႈသီမူၼ်ႇၽိုၼ်ၼိုင်ႈ ၽႅၼ်ဝႆႉတီႈၵိင်ႇမႆႉ ယၢၼ်ၵႆမွၵ်ႈ 10 ဝႃး သမ်ႉလႆႈႁၼ်ထႅင်ႈ မိတ်ႈၼႆၼေႃႈ တၢင်းယၢဝ်းၵေႃႈ တေမီးယူႇမွၵ်ႈ 8 ၼိဝ်ႉ ၸိူဝ်းၼႆႉၶႃႈ။ ၼႂ်းထူင်လမ် လႆႈႁၼ်မၢႆၾၢင်ၼၢင်းယိင်းၵေႃႉၼိုင်ႈ မိူဝ်ႈတႄႇမၼ်းထၢင်ႇဝႃႈ ပဵၼ်ၶွင်ၽူႈတၢႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၵပ်းသိုပ်ႇတွင်ႈထၢမ်တူၺ်းၼႆၸိုင် မၢႆၾၢင်ၼၼ်ႉ ပဵၼ်ၶွင်တႆးၵေႃႉမၼ်း ၼေႃႈ။ မိူဝ်ႈၼႃႈၼႆႉၼႆ ၸၢႆးၵေႃႉၼိုင်ႈလႄႈတင်း ၵေႃႉဢၼ်သဵင်ႈၵႂႃႇၼၼ်ႉ ယွၼ်းယိမ်လူတ်ႉၶိူင်ႈမၼ်းၼၢင်းၶီႇၵႂႃႇ။ ၵေႃႉဢၼ်လူႉသဵင်ႈၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼွင်ႉၵိၼ်းၼေႃႈ ဢႃႇယုလႆႈ 17 ပီၶႃႈ ယူႇဝၢၼ်ႈလိမ်းၵူၵ်း ဝဵင်းၵဵင်းႁၢႆးၼႆဢေႃႈ။ ၼွင်ႉမႂ်ႇလၢတ်ႈဝႃႈ မၼ်းၼၢင်းၼႆႉ လႆႈပဵၼ်ၸူႉၵၼ်တင်း ဢၼ်တႅမ်း ဢႃႇယုလႆႈ 20 ပီ ပဵၼ်ၵူၼ်းမိူင်းႁူမ်ႈတုမ်။ ၶဝ်ႁူႉၸၵ်းၵၼ်ၼႂ်းႁိူၼ်းသီၾႃႉသေ ဝၼ်းထီႉ 27 ၼၼ်ႉ ၶိၼ်းၵၼ် ႁႂ်ႈမႃးထူပ်းၵၼ်တီႈၼႃႈပမ်ႉၼမ်ႉမၼ်းတီႈၼိုင်ႈ။ မၼ်းၼၢင်းလႆႈၸူဝ်းတၢင်းတႆးၵေႃႉၼွင်ႉၵိၼ်းၼေႃႈ သေၵေႃႈ ၶီႇလူတ်ႉၶိူင်ႈမႃးၶႃႈ။ ၽိူဝ်ႇဝႃႈထိုင်တီႈၼၼ်ႈၼႆ ဢၼ်ပဵၼ်ၽူႈၸၢႆးၼၼ်ႉလၢတ်ႈဝႃႈ တေၵႂႃႇဢဝ်ဝႂ်ပၢင်း ယွၼ်းယိမ်လူတ်ႉၶိူင်ႈၵမ်းၼိုင်ႈ သမ်ႉပၢႆႁွင်ႉၼွင်ႉၵိၼ်းၵႂႃႇၸွမ်းမၼ်းသေ ႁႂ်ႈၼွင်ႉမႂ်ႇပႂ်ႉထႃႈတီႈပမ်ႉၼမ်ႉမၼ်း။ ဝၢႆးၼၼ်ႉယဝ်ႉၼႆ ၽူႈၸၢႆးၼၼ်ႉၶိုၼ်းမႃးၵေႃႉလဵဝ် လၢတ်ႈဝႃႈ ၼွင်ႉၵိၼ်းၼၼ်ႉႁႃလၢႆဝႆႉၼႆသေၵေႃႈ ယင်းၵႂႃႇတိူင်ႇဝႆႉတီႈႁူင်းပလိၵ်ႈသေလူးၵွၼ်ႇၶႃႈ။ ၵဵဝ်ႇလူၺ်ႈလွင်ႈဢၼ်လႆႈထူပ်းႁၼ်ၶၢပ်ႈတူဝ်ၼွင်ႉၵိၼ်းသေ ပလိၵ်ႈႁၢၼ်ထၢင်ထိူမ် ၽူႈၸၢႆးၵေႃႉၼၼ်ႉလႄႈ ၵႂႃႇတီႉၺွပ်းဢဝ်မၼ်းၸၢႆး ၼႂ်းၶမ်ႈဝၼ်းထီႉ 28 ၼၼ်ႉသေၵေႃႈ ၸႅတ်ႈထၢမ် မိူဝ်ႈတႄႇမၼ်းၸၢႆးတႄႉၵေႃႈ ပၢၵ်ႈထဵင်ဝႆႉသေတႃႉ ၸဝ်ႈၼႃႈတီႈၸႅတ်ႈထၢမ်တိၵ်းတိၵ်းလႄႈ လိုၼ်းသုတ်းၵေႃႈ ယွမ်းႁပ်ႉဝႃႈ လႆႈဢဝ်ၼွင်ႉၵိၼ်းၼၼ်ႉ လူႉသဵင်ႈတႄႉတႄႉ။ ၸဝ်ႈၼႃႈတီႈႁႂ်ႈမၼ်းလၢတ်ႈၶိုၼ်း လွင်ႈလႆႈႁဵတ်းႁင်းၼွင်ႉၵိၼ်းသေ ႁႂ်ႈၵႂႃႇၸီႉၼႄ ႁဵတ်းၼႄၶိုၼ်း ဢၼ်လႆႈပူၼ်ႉပဵၼ်မႃး။ မၼ်းၸၢႆးလၢတ်ႈဝႃႈ လႆႈဢဝ်လူတ်ႉၶိူင်ႈတၢင်ႇၼွင်ႉၵိၼ်းၵႂႃႇတီႈထဵင်ၼႃးတီႈၼိုင်ႈ ၵႂႃႇဢဝ်ၶူဝ်းၶွင်သေ မိူဝ်ႈပွၵ်ႈမႃးၶိုၼ်းတီႈႁိမ်းသူၼ်ႁၢမ်းၼၼ်ႉ ဢွၵ်ႇၸႂ်ၵႂႃႇမႃးလႄႈ ယွၼ်းၼွၼ်းၸွမ်းၼွင်ႉၵိၼ်း။ မၼ်းၼၢင်းဢမ်ႇၽွမ်ႉလႄႈ လႆႈဢဝ်မိတ်ႈၸီႉသေၵေႃႈ လွၵ်ႇမၼ်း ၵူၺ်းၵႃႈဝႃႈ သမ်ႉတိူဝ်ႉၺႃးတီႈၶေႃးမၼ်းသေၵေႃႈ တေလႆႈဝႃႈ ဢဝ်လိူတ်ႈဢွၵ်ႇမႃးၼႆၶႃႈၼေႃႈ။ မၼ်းၸၢႆးၵေႃႈ ၵႂၢင်ၵႃးသေ ၶိုၼ်းႁဵတ်းထႅင်ႈလၢႆပွၵ်ႈလၢႆၵမ်း ပေႃးယဝ်ႉၵေႃႈ ၵၼ်ႉၸၼ်လူလၢႆသေၵေႃႈ ပႅတ်ႈဝႆႉတီႈယိူဝ်ႈယႃႈၼၼ်ႉ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မၢပ်ႇမၢႆမၼ်းၸၢႆးဝႃႈ ဝႃႈလူၺ်ႈလွင်ႈမၢႆမီႈ တင်ႈၸႂ်ဢဝ်ပိူၼ်ႈ ႁဵတ်းတီႈပိူၼ်ႈ ထိုင်တီႈပေႃးလူႉသဵင်ႈသၢႆၸႂ် ၵၼ်ႉၸၼ်လူလၢႆလႄႈ ယိပ်းပႃးမိတ်ႈလႄႈ ၸိူဝ်းၼၼ်ႉသေ တေပၼ်တူတ်ႈတၢမ်ႇၵႂႃႇ ၼၵ်းၼၵ်းၼႃၼႃၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉၶႃႈၼႃ။ ၼႂ်းသိုဝ်ႇၶၢဝ်ႇထႆးၶဝ်တႄႉ ပေႃးဝႃႈၵေႃႈ ဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉ တၢင်းႁၼ်ထိုင်တႄႉၵေႃႈ ၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈပဵၼ်ၵူၼ်းမိူင်းႁူမ်ႈတုမ်ၼႆ ပႃၼဝ်ႈတူဝ်ၼိုင်ႈ မၼ်းၵေႃႈသမ်ႉၸၢင်ႈၼဝ်ႈတၢင်းသႃႉ ၸိူင်ႉၼႆၶႃႈၼႆၼႃ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။